ၼႆႉ ပိူၼ်ႈႁွင်ႉဝႃႈ သုမ်းၸၢတ်ႈပၢၼ်ၵူၼ်း။ ၵမ်းၼႆႉ တေယွၼ်းလၢတ်ႈဝႃႈ 10 တၢင်းႁဵတ်း လႄႈ 10 ပၢႆးလၢတ်ႈ ၼႂ်းၸၢတ်ႈပၢၼ်ၵူၼ်း။ သုင်ၶႃႈ ပီႈၼွင်ႉတႆးႁဝ်းၶႃႈ ၼႂ်းၶျွင်ႈ In Love Tai Channel ၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈ တေယွၼ်းဢဝ် ပိူၼ်ႈႁွင်ႉဝႃႈ ၵူၼ်းႁဝ်းမီးဢွၵ်းဢေႃ မၢင်ၸိူဝ်းၵေႃႈ ဝူၼ်ႉပဵၼ် မၢင်ၸိူဝ်းၵေႃႈ ဢမ်ႇမေႃဝူၼ်ႉ မၢင်ၸိူဝ်းၵေႃႈ ဢဝ်ဢၼ်ဢမ်ႇလီသႂ်ႇၶဝ်ၵႂႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သုမ်းၸၢတ်ႈပၢၼ်ၵူၼ်း။ ၵမ်းၼႆႉ တေယွၼ်းလၢတ်ႈဝႃႈ 10 တၢင်းႁဵတ်း လႄႈ 10 ပၢႆးလၢတ်ႈ ၼႂ်းၸၢတ်ႈပၢၼ်ၵူၼ်း ႁဵတ်းႁႂ်ႈႁဝ်းလူႉသုမ်း ႁဵတ်းႁႂ်ႈႁဝ်းလႆႈဢွင်ႇ လႆႈပေႉ လႆႈၶိုၼ်ႈယႂ်ႇတူဝ်ႈတွၼ်းၼႆႉ မီးသင်ၽွင်ႈလၢႆလၢႆၼႆၶႃႈၼေႃႈ။ ၼမ်ႇပၢတ်ႈ 1 ပိူၼ်ႈဝႃႈ သူပဵၼ်ၵူၼ်းၵေႃႉၼိုင်ႈ ဢၼ်ၵိူတ်ႇမႃးလႄႈ ဢမ်ႇမီးတၢင်းယိူင်းဢၢၼ်း ၼႂ်းၸၢတ်ႈပၢၼ်ၵူၼ်းၼႆႉ ၶေႃႈၼမ်ႇပၢတ်ႈ 1 ၸွင်ႇမီး။ ပွင်ႇဝႃႈႁိုဝ်ၼႆၶႃႈ။ ႁဵၼ်းယူႇသေတႃႉဢေႈၼႆၵေႃႈ ၶႂ်ႈဢွင်ႇ ၶႂ်ႈၶိုၼ်ႈတၵ်ႉၵတူဝ်ႇ ယဝ်ႉၼႃႈၵၢၼ်ႁဵၼ်းယဝ်ႉဢေႈလႄႈ ၶႂ်ႈမီးၼႃႈၵၢၼ် ဢၼ်ၼႆႉယဝ်ႉၶႃႈ တၢင်းယိူင်းဢၢၼ်း။ မီးၼႃႈၵၢၼ်ယဝ်ႉဢေႈလႄႈ မီးလုၵ်ႈမႃးၼႆၵေႃႈ ၶႂ်ႈႁႂ်ႈလုၵ်ႈႁဝ်းမီးတၢင်းႁူႉၼမ် တၢင်းႁၼ်ၵႂၢင်ႈ သူင်ႇလုၵ်ႈႁဝ်းၶိုၼ်ႈႁဵၼ်းတီႈသုင်သုင် ဢၼ်ၼႆႉပိူၼ်ႈႁွင်ႉဝႃႈ တၢင်းယိူင်းဢၢၼ်း။ ၸိူဝ်းဢၼ်ပီႈၼွင်ႉလႆႈလုၵ်ႉတီႈမိူင်းတႆး မႃးယူႇမိူင်းထႆးၼႆၵေႃႈ မိူဝ်ႈဢွၵ်ႇႁိူၼ်းမႃးၼႆ သမ်ႉဝူၼ်ႉဝႃႈ ႁိုဝ် ၵဝ်မီးတၢင်းယိူင်းဢၢၼ်း ၵဝ်ၶႂ်ႈလႆႈငိုၼ်း ၵဝ်ၶႂ်ႈဢဝ်ငိုၼ်းၵႂႃႇႁဵတ်းႁိူၼ်းပၼ်ဢူႈမႄႈယူႇ ၵဝ်ၶႂ်ႈဢဝ်ငိုၼ်းသူင်ႇၵႂႃႇပၼ်လုၵ်ႈၵဝ်လႆႈႁဵၼ်းၸၼ်ႉၸွမ်။ ဝၼ်းမိူဝ်ႈၼႆႉ တၢင်းယိူင်းဢၢၼ်းပီႈၼွင်ႉၶဝ် ယူႇယူႇဝႃႈ ႁၢႆယဝ်ႉၶႃႈႁႃႉ။ ၼမ်ႇပၢတ်ႈ 1 ၶႃႈၼေႃႈ။ ၼမ်ႇပၢတ်ႈ 2 မႃး သူပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈၶႃႈႁိုဝ်။ ပေႃးၸႂ်ႈၼႆ ၶိုၼ်းဝူၼ်ႉတူၺ်း တီႈႁဝ်းၶႃႈတေယွၼ်းထၢမ်ၶႃႈၼႃႈ။ တီႈတူၺ်းႁႃသဵၼ်ႈတၢင်းဢၼ်ငၢႆႈငၢႆႈ ဢမ်ႇၸိူၵ်ႈဢၼ်သဵၼ်ႈတၢင်းဢၼ်မၼ်းတုၵ်ႉၶယၢပ်ႇၽိုတ်ႇ ႁွင်ႉဝႃႈႁိုဝ် ပွင်ႇဝႃႈႁိုဝ်ၼႆ ပဵၼ်ၵူၼ်းဢၼ်ႁဵတ်းဢၼ်လႂ်ယၢပ်ႇယၢပ်ႇ ပေႃးမၼ်းယၢပ်ႇဢိတ်းၼိုင်ႈၼႆ ဢမ်ႇပေႃးၶႂ်ႈႁတ်းႁဵတ်း ဢမ်ႇပေႃးၶႂ်ႈႁတ်းသူႈ ၼႃႇ မႃး ပိူၼ်ႈပီႈၼွင်ႉတႆးဝႃႈ ဢမ်ႇသူႈၼႃႇ မႂ်ႇသူႈ မႂ်ႇသူႈ ငၢၼ်းၼၵ်း မႂ်ႇသူႈ ငၢၼ်းပဝ် မႂ်ႇသူႈ ၼႆၸႂ်ႈၶႃႈၼေႃႈ။ ၼမ်ႇပၢတ်ႈ 2 ပေႃးၽႂ်မီးယူႇဢေႈၼႆ ၶိုၼ်းထၢမ်တူဝ်ၸဝ်ႈၵဝ်ႇ။ ၼမ်ႇပၢတ်ႈ 3 မႃး သူပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈႁႃႉ ဢၼ်ဢမ်ႇယၢမ်ႈၶပ်ႉၶၢဝ်းယၢမ်းဝႃႈ ၵဝ်တိုၼ်ႇမႃးၵၢင်ၼႂ်ၸဝ်ႉ တေႃႇႁွတ်ႈယၢမ်းလႅင်း ၼႂ်းပီ 2020 ၵဝ်တေႁဵတ်းသင် ၵဝ်တေႁဵတ်းသင်ပၼ်တႃႇတူဝ် ပႃႇၸၢတ်ႈပၢၼ်ၵူၼ်းၵဝ်ၼႆႉ တေလႆႈႁဵတ်းသင် ဢၼ်မၼ်းပဵၼ်ဢၼ်မႅတ်ႈဢၼ်ၶႅမ်ႉ ပေႃးပႆႇလႆႈၶပ်ႉ ပေႃးပႆႇလႆႈတမ်းဝၢင်းၼႆ ယွၼ်းမႃးဝူၼ်ႉတူၺ်းၶေႃႈၼမ်ႇပၢတ်ႈ 3 ဢမ်ႇယၢမ်ႈတမ်းဝၢင်း ဢမ်ႇယၢမ်ႈၶပ်ႉ ဝႃႈဢၼ်လႂ်တေလႆႈႁဵတ်းဢွၼ်တၢင်း တေလႆႈႁဵတ်းၸွမ်းလင်ၼႆ ၼႂ်း 1 ပီ ၼႂ်း 1 လိူၼ် ၼႂ်း 1 ပႃႇတိတ်ႉ ၼႂ်း 24 ၸူဝ်ႈမူင်း ၼႂ်း 24 ၼႃႇရီႇၼႆႉ မီးဝႃႈ ပေႃးဢမ်ႇမီး ဢမ်ႇလႆႈၶပ်ႉမၢႆသေတႃႉၼႆၵေႃႈ ၶိုၼ်းမႃးဝူၼ်ႉတူၺ်းၶႃႈ။ ပီႈၼွင်ႉႁဝ်းၶဝ် ပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈၶႃႈႁိုဝ် ဢမ်ႇယၢမ်ႈဝၢင်းၶၢဝ်းယၢမ်း ၽႅၼ်ၵၢၼ် ဢမ်ႇဝႃႈႁဵတ်းၵၢၼ်ယႂ်ႇဢႃႈ ဢမ်ႇဝႃႈႁဵတ်းၵၢၼ်သိုၵ်းဢႃႈ ဢမ်ႇဝႃႈႁဵတ်းၵၢၼ်ၵႃႉၶၢႆႁႃႉ ပေႃးႁဝ်းပဵၼ်ၵူၼ်းဢမ်ႇယၢမ်ႈတမ်းဝၢင်းၽႅၼ်ၵၢၼ်ဝႆႉ လူင်ႈၼႃႈ ႁိုဝ် တၢင်းၼႃႈတၢင်းလင် ႁဵတ်းသင်ၵေႃႈတေဢမ်ႇဢွင်ႇ ႁဵတ်းသင်ၵေႃႈတေလူႉသုမ်း။ ဢၼ်ၼႆႉပဵၼ်ၶေႃႈၼမ်ႇပၢတ်ႈ 4။ ၶေႃႈၼမ်ႇပၢတ်ႈ 5 မႃးလူး သူပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈၶႃႈႁႃႉ တီႈဢမ်ႇၸိူၵ်ႈႁႃတၢင်းႁူႉတၢင်းႁၼ် တီႈပွင်ႇဝႃႈႁိုဝ်လႃႇ ၵဝ်ႁူႉယဝ်ႉ ၵဝ်ဢွင်ႇမႃးယဝ်ႉ ၵဝ်မီးတၢင်းႁူႉၼမ်ယဝ်ႉ ၵဝ်ႁၼ်မႃးၼမ်ယဝ်ႉ ၵဝ်ဢသၢၵ်ႈၼမ်ယဝ်ႉ ဢၼ်ၼႆႉယဝ်ႉၶႃႈ ပဵၼ်ဢၼ်လူႉသုမ်းတႄႉတႄႉၶႃႈ လီသေလၢႆတႄႉတႄႉၶႃႈ။ ပေႃးၽႂ်မီးဝႆႉယူႇလႄႈဝႃႈ ၵဝ်ဢမ်ႇလူဝ်ႇလႆႈႁဵၼ်းတၢင်းႁူႉထႅင်ႈယဝ်ႉ ၵဝ်မီးၼမ်ဝႆႉယဝ်ႉ ဢၼ်ၼႆႉ လီၵူဝ်။ ပေႃးၼၼ် ႁဝ်းၶႃႈတေယွၼ်းႁႂ်ႈပီႈၼွင်ႉႁဝ်းၶဝ် ၶိုၼ်းမႃးဝူၼ်ႉတူၺ်းဝႃႈ တၢင်းႁူႉၼမ်တၢင်းႁၼ်ၵႂၢင်ႈ ဢမ်ႇဝႃႈၶွမ်ႇပိဝ်ႇတိူဝ်ႇဢႃႈ ဢမ်ႇဝႃႈဢၢၼ်ႇပပ်ႉလိၵ်ႈဢႃႈ ဢမ်ႇဝႃႈတူဝ်ထူပ်းၵူၼ်းဢႃႈ မိူၼ်ၸိူင်ႉဝႃႈ ပရထႃးၼႃးထိပေႃးတီးသိင်ႇၵပူဝ်ႇၼႆႉ ပိူၼ်ႈဝႃႈႁိုဝ်လႃႇ တႆးၵေႃႉၵူႈၵေႃႉၵေႃႈ ယႃႇပေလူင်လိုမ်းဢၢၼ်ႇၽတ်ႉလိၵ်ႈ ယႃႇပေလိုမ်းဢၢၼ်ႇလိၵ်ႈ ယႃႇပေလိုမ်းႁႃတၢင်းႁူႉ ယႃႇပေလိုမ်းၵႂႃႇႁႃတႆးၵေႃႉဢၼ်မီးပၢႆးဝူၼ်ႉလီလီ ဢၼ်ႁဵတ်းသင်ၵေႃႈမေႃတမ်းဝၢင်းၽႅၼ်ၵၢၼ် ႁဵတ်းသင်ၵေႃႈပေႉၶႃႈ။ မႃးၸိူၵ်ႈဢဝ်တူဝ် ၸိူၵ်ႈဢဝ်တူဝ်ၸႂ်ၸဝ်ႈၵဝ်ႇဝႆႉၵႂႃႇတိုဝ်းၸပ်း ဝၼ်းၼိုင်ႈလႄႈဝၼ်းၼိုင်ႈ ဢၼ်ဢမ်ႇလီဢႃႈ ဢၼ်ပိူၼ်ႈႁႅမ်ၵၼ်ၼႃႇ ဢၼ်ပိူၼ်ႈလၵ်ႉၵၼ်ၼႃႇ ဢၼ်ပိူၼ်ႈလၢတ်ႈၶိူဝ်းဢမ်ႇလီဢႃႈ ဢၼ်ပိူၼ်ႈလၢတ်ႈလွင်ႈဢၼ်ဢမ်ႇလီလီ ပေႃးႁဝ်းမီးၼမ်ႇပၢတ်ႈ 5 ႁဝ်းဢဝ်တူဝ်ၸႂ်ႁဝ်းဢေႃႈ ၵႂႃႇၸပ်းဝႆႉႁဵတ်းၼႆ ပေႃးၼေႃႈဝႃႈ ၸႂ်ၸပ်း ၸႂ်ပႃး ၸႂ်ပႅၼ်ႇ ၸွမ်းလွင်ႈဢၼ်ဢမ်ႇလီ ဢၼ်တေႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇၼၼ်ႉၶႃႈ။ ပေႃးမီးဝႆႉၼႆ ၶိုၼ်းလႅၵ်ႈလၢႆႈၶႃႈၼႃႇ။ ပဵၼ်ၵူၼ်းၵေႃႉၼိုင်ႈ ဢမ်ႇၸႂ်ႈၶႃႈႁႃႉ တီႈဢမ်ႇယၢမ်ႈထၢမ်တူဝ်ၸဝ်ႈၵဝ်ႇဝႃႈ 1 ပီ 1 လိူၼ် ၵဝ်တေလႆႈလႅၵ်ႈလၢႆႈသင် ၵဝ်တေယူႇႁဵတ်းၼႆဢႃႈ ၵဝ်တေဢွၼ် ပီႈၼွင်ႉၼႂ်းၶူဝ်းႁိူၼ်းၵဝ် ၼႂ်းႁူဝ်ႁိူၼ်းၵဝ်ၼႆႉ တေပႆၵႂႃႇတၢင်းလႂ်၊ တေဢွၼ်လုၵ်ႈၼွင်ႉတပႄးၵဝ် တေပႆၵႂႃႇတၢင်းလႂ် ယွၼ်းထၢမ်။ ၼမ်ႇပၢတ်ႈ 8 သူပဵၼ်ၵူၼ်းၵေႃႉၼိုင်ႈ ဢမ်ႇၸႂ်ႈႁႃႉ တီႈဢမ်ႇၼပ်ႉယမ်ၼိူဝ်တူဝ်ၸဝ်ႈၵဝ်ႇဝႃႈ ၵဝ်ၵေႃႉၼိုင်ႈ ဢၼ်ႁဵတ်းလႆႈမိူၼ်ၸိူင်ႉၼင်ႇပိူၼ်ႈႁဵတ်းလႆႈ၊ ပိူၼ်ႈၵေႃႈၵူၼ်း ၵဝ်ၵေႃႈၵူၼ်း ႁဝ်းလူဝ်ႇလႆႈ ၵူၼ်းတႆးပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ၵူၼ်းတၢင်ႇၶိူဝ်းပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ။ ၶေႃႈၼမ်ႇပၢတ်ႈ 9 ၶႃႈ ၼမ်ႇပၢတ်ႈ 9 ၶႃႈၼႃႈ။ သူပဵၼ်ၵူၼ်းၵေႃႉၼိုင်ႈ တႆးၵေႃႉပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈၶႃႈႁိုဝ် ဢမ်ႇယၢမ်ႈတႅပ်းတတ်း လူၺ်ႈတီႈတူဝ်ၸဝ်ႈၵဝ်ႇ၊ ႁဵတ်းသင်ၵေႃႈ လူဝ်ႇပႂ်ႉထၢမ်လုၵ်ႈ ပႂ်ႉထၢမ်မေး ပႂ်ႉထၢမ်ၽူႈဢွၼ်ႁူဝ် ပႂ်ႉထၢမ်ၽူႈပႆၸွမ်းလင်။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ႁိုဝ်ၶႃႈ ၼမ်ႇပၢတ်ႈ 9။ ပေႃးပီႈၼွင်ႉထႆးဝႃႈ เลข 9 ၼႆႉ ပႆၵႂႃႇတၢင်းၼႃႈ ဢမ်ႇႁူၼ်လင်ၶႃႈၼႃႈ၊ ก้าวไปข้างหน้า ၼႆၶႃႈၼႃႈ။ เลข 9 ၼမ်ႇပၢတ်ႈ 9 ၼႆႉ ပီႈၼွင်ႉထႆးႁဝ်း ၼပ်ႉယမ်ၼႃႇၶႃႈ။ ပွင်ႇဝႃႈႁိုဝ် လူဝ်ႇပႆၵႂႃႇတၢင်းၼႃႈ။ ပေႃးမိူဝ်ႈၼႆႉ တႆးၵေႃႉၶဝ်ၵေႃႈလီ တႆးႁဝ်းၵေႃႈလီ ဢၼ်ၵိူတ်ႇမႃးၸၢတ်ႈပၢၼ်ၼႆႉလႄႈ ဢမ်ႇယၢမ်ႈတႅပ်းတတ်း လူၺ်ႈတူဝ်ၸဝ်ႈၵဝ်ႇသေပွၵ်ႈ၊ ဢမ်ႇမႃးႁဵတ်းၼႃႈၵၢၼ်ယႂ်ႇဢႃႈ ဢမ်ႇမႃးႁဵတ်းၼႃႈၵၢၼ်ဢေႇဢႃႈ။ ဢၼ်ၼႆႉ ၶိုၼ်းယွၼ်းၽၢၵ်ႇတွၼ်ႈပီႈၼွင်ႉၶႃႈၼေႃႈ။ မႃးၼမ်ႇပၢတ်ႈ 10 သူပဵၼ်ၵူၼ်းၵေႃႉၼိုင်ႈ ၸွင်ႇၸႂ်ႈၶႃႈႁႃႉ တီႈဢမ်ႇႁူႉၸၵ်း တၢင်းၵတ်ႉၼမ်ႉၶႅၼ်ႇတူဝ်ၸဝ်ႈၵဝ်ႇ မီးလီ မီးႁၢႆႉ မီးဢၼ်လီလိူဝ်ပိူၼ်ႈ လႄႈ မီးဢၼ်ဢူၼ်ႈဢွၼ်ႇလိူဝ်ပိူၼ်ႈ ၼႂ်းတူဝ်ၸဝ်ႈၵဝ်ႇ။ ဢၼ်ၼႆႉ ယွၼ်းထၢမ် ไม่รู้จักตัวเอง ก็ย่อมไม่รู้จักคนอื่น ပိူၼ်ႈဝႃႈၼႆၶႃႈၼေႃႈ။ မီးဢၼ်တၢင်းႁူႉတၢင်းႁၼ်ၼမ်ၼႆ ႁဝ်းလူဝ်ႇဢဝ်ဢွၵ်ႇမႃးပၼ်ၵၼ်။ မိူဝ်ႈၼႆႉ ႁဝ်းၶႃႈ ၵိူတ်ႇမႃးပဵၼ်ၵူၼ်းၸၢတ်ႈပၢၼ်ၼႆႉ ယွၼ်းဝႆႉလႄႈ တေလႆႈဢဝ်သဵၼ်ႈတၢင်း In Love Tai Channel ၼႆႉ ပဵၼ်သဵၼ်ႈတၢင်း တႃႇတေပၼ်ႁႅင်းတူဝ် ပၼ်ႁႅင်းၸႂ် ၼႂ်းၸၢတ်ႈပၢၼ်ၵူၼ်း မိူဝ်ႈပႆႇတၢႆ မိူဝ်ႈပႆႇတၢႆ ပေႃးႁူႉဝႃႈႁဝ်းမီး ၶေႃႈလႂ်ၵေႃႈယဝ်ႉ 1 ထိုင်ၼမ်ႇပၢတ်ႈ 10 ၶေႃႈလႂ်ၵေႃႈယဝ်ႉၶႃႈၼႃႈ။ မိူဝ်ႈႁဝ်းပႆႇတၢႆ ႁဝ်းယင်းမီးလူမ်းထူၺ်ႈၸႂ်ယူႇ၊ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းၶႃႈၵိူတ်ႇမႃးပဵၼ်ၵူၼ်း ႁဝ်းမီးတၢင်းႁူႉၵေႃႈလီ ဢမ်ႇမီးတၢင်းႁူႉၵေႃႈလီ တၢင်းယိူင်းဢၢၼ်းႁဝ်းၶႃႈ တေပၼ်တၢင်းႁူႉ တေပၼ်ႁႅင်းၸႂ်ပီႈၼွင်ႉတႆး။ ၶေႃႈ 1 ထိုင် 10 ၼႆႉ တၢႆပဵၼ်တၢႆ တၢႆယဝ်ႉဢေႃႈ တၢႆထႅင်ႈ ပေႃးႁဝ်းမီးလႄႈ ႁဝ်းဢမ်ႇလႅၵ်ႈလၢႆႈ။ ဢၼ်ၼႆႉပဵၼ်တၢင်းၼပ်ႉယမ် ပဵၼ်တၢင်း ၶႂ်ႈယွၼ်းဢဝ်သူင်ႇထိုင်ႁူဝ်ၸႂ်ပီႈၼွင်ႉတႆးႁဝ်း ယူႇတီႈၼိူဝ်လွႆ ယူႇတီႈၼႂ်းႁူၺ်ႈ ယူႇတီႈၼႂ်းမိူင်းထႆးသေတႃႉၼႆၵေႃႈ ပေႃးႁၼ်မၼ်းၶႅမ်ႉဢေႃႈၼႆ ၶိုၼ်းလႅၵ်ႈလၢႆႈၼႃႈ။ ႁဝ်းၶႃႈႁဵတ်းဝီႇတီႇဢူဝ်ႇၼႆႉဢွၵ်ႇမႃးၼႃႈ မီးတၢင်းမုင်ႈမွင်း ၶႂ်ႈႁႂ်ႈပီႈၼွင်ႉတႆးႁဝ်း လႆႈမီးႁႅင်းတူဝ်ႁႅင်းၸႂ် ႁႂ်ႈပေႃးတိုၼ်ႇ တိုၼ်ႇတီႈထၢတ်ႈၸႂ် တိုၼ်ႇတီႈထၢတ်ႈတူဝ်ၼႃႈ။ ႁႂ်ႈပေႃးမေႃႁၵ်ႉ မေႃႁဵတ်း မေႃလၢတ်ႈ ဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈ ဢွၵ်ႇမႃးၸွႆႈပၼ်ပီႈၼွင်ႉႁဝ်းၼႃႈ။ ပေႃးၸိူၵ်ႈ ပေႃးႁၼ်ၶႅမ်ႉ ပေႃးႁၼ်လီၼႆ ယွၼ်းသပ်ႉသၶရၢႆႉ သူင်ႇသျႄးပၼ်ပီႈၼွင်ႉတႆးႁဝ်းဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ။